မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ရတ်ႉသျႃးလႄႈတင်း ယူႇၶရဵၼ်းၼႆႉၶႃႈဢေႃႈ။ သၢႆငၢႆငဝ်းလၢႆး လွင်ႈပိုတ်းတိုၵ်းၾၢႆႇတၢင်းၵၢင်ႁၢဝ် ပွၵ်ႈၵမ်းယႂ်ႇၶွင်ရတ်ႉသျႃး တေႃႇယူႇၶရဵၼ်းၶႃႈ။ ဢၼ်ၼႆႉၵေႃႈ ၵိူတ်ႇၶိုၼ်ႈမိူဝ်ႈၽွင်းၵၢင်ၶိုၼ်း ဝၼ်းထီႉ 29 သူႇၸူးၵၢင်ၼႂ် ဝၼ်းထီႉ 30 လိူၼ်ထူၼ်ႈ 7 ပီ 2026။ တေလႆႈဝႃႈ ပဵၼ်ၼိုင်ႈၼႂ်းလွင်ႈတူင်ႉၼိုင် ဢၼ်ပွႆႇတရူၼ်းပွႆႇမၢၵ်ႇ ပွၵ်ႈၵမ်းယႂ်ႇၵေႃႈဝႃႈလႆႈၼႆဢေႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းပိူင်ပဵၼ် ႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ပိူင်ပဵၼ်လွင်ႈပိုတ်းတိုၵ်း တၢင်းၾၢႆႇတပ်ႉသိုၵ်းယူႇၶရဵၼ်းၼၼ်ႉ လၢတ်ႈဝႃႈ ရတ်ႉသျႃးၼႆႉၵေႃႈ လႆႈဢဝ်တင်းၶိူင်ႈၵွင်ႈလူင် မၢၵ်ႇလူင်ၼႆႉ မွၵ်ႈ 74 လုၵ်ႈ လႄႈ သူင်ႇတင်းတရူၼ်းၼႆႉထႅင်ႈ 284 လမ်း ၶဝ်ႈသႂ်ႇပဝ်ႉမၢႆ လၢႆလၢႆပိုၼ်ႉတီႈ ပတ်းပိုၼ်ႉတူဝ်ႈမိူင်းၼႆဢေႃႈ။ ဢၼ်ပဵၼ်ရပူပ်ႇပိူင်ႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ယူႇၶရဵၼ်းၼၼ်ႉသမ်ႉၼႆ ယိုဝ်းဢဝ်ဝႆႉလႆႈ ၶိူင်ႈၵွင်ႈၸိူဝ်းၼႆႉ မွၵ်ႈ 55 လုၵ်ႈၶႃႈ။ ပေႃးယဝ်ႉၵေႃႈ ႁႄႉတရူၼ်းၼႆႉလႆႈမွၵ်ႈ 265 လမ်းၼႆဢေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢၼ်ပဵၼ်ၶိူင်ႈၵွင်ႈ ၶႃႈလမ်းဝႃႈပဵၼ်သႅၼ်း Kh-101 ၶႃႈ တူၵ်းသႂ်ႇၼႂ်းပိုၼ်ႉတီႈၵၢၼ်ၽုၵ်ႇသွမ်ႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈတွၼ်ႈ လူႉပလိၼ်းၼႆဢေႃႈ တၢင်းပွတ်းဝၼ်းဢွၵ်ႇ ၶွင်မိူင်းပူဝ်ႇလႅၼ်ႇၶႃႈ။ ထိုင်တီႈႁဵတ်းႁႂ်ႈပူဝ်ႇလႅၼ်ႇၶဝ်ၼၼ်ႉၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉတိူၼ် ၽေးဢၼ်ၸၢင်ႈမႃးတၢင်းၵၢင်ႁၢဝ် လႄႈ သူင်ႇႁိူဝ်းမိၼ်ၼႆႉ ၶိုၼ်ႈလဵပ်ႈယၢမ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈလူႉလွင်ႈသုမ်းၶႃႈ။ လႆႈႁူႉဝႃႈ ၵူၼ်းဢၼ်လူႉသဵင်ႈသၢႆၸႂ် တီႈဢၼ်ယိုၼ်ယၼ်ယဝ်ႉၼၼ်ႉ မီးတီႈဢေႇမၼ်းၼႆႉ 8 ထိုင် 10 ၵေႃႉၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၵူၼ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ လၢႆလၢႆပိုၼ်ႉတီႈ တူဝ်ႈတင်းမိူင်းၼႆၶႃႈဢေႃႈ။ ၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းသမ်ႉ တေမီးယူႇမွၵ်ႈ 50 ပၢႆ သေၵေႃႈ ပိုၼ်ႉတီႈလႄႈ ၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၶႃႈၼႃ။ မိူၼ်ၸိူင်ႉၼင်ႇ တီႈဝဵင်း ၼီႇပရူဝ်ႇပႅတ်ႉထရွပ်ႉသ် ၼႆၼေႃႈ ပေႃးဢွၵ်ႇသဵင်ၽိတ်းၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ။ လႆႈႁူႉဝႃႈ မၢၵ်ႇၼႆႉ ၵႂႃႇတူၵ်းသႂ်ႇပိုၼ်ႉတီႈၵူၼ်းယူႇသဝ်း တီႈဝၢၼ်ႈတႃႇရူႇသၼီႇၶႃႈ ၵေႃႈႁဵတ်းႁႂ်ႈႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈ လႆႈလူႉလႆႈၵွႆ လႆႈႁဵတ်းၸိူင်ႉၼႆ။ မီးၵူၼ်းဢၼ်လူႉသဵင်ႈသၢႆၸႂ်တီႈၼၼ်ႈၼၼ်ႉ တီႈဢေႇမၼ်းၼႆႉ မွၵ်ႈႁူၵ်းၵေႃႉ ၼႂ်းၼၼ်ႉၵေႃႈ ပႃးလုၵ်ႈဢွၼ်ႇၶႃႈ။ ယဝ်ႉၵေႃႈ လႆႈႁူႉဝႃႈ မီးၼႃႈႁိူၼ်းဢၼ်ၼိုင်ႈၼေႃႈ ဢၼ်ၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇ ၸွမ်းၵၼ်ၶႃႈၼႃ။ ၶႂ်ႈဝႃႈ တင်းႁိူၼ်းႁဵတ်းၼႆဢေႃႈ ယွၼ်ႉၵွပ်ႈပိူဝ်ႈဝႃႈ ႁိူၼ်းၶဝ်ၼႆႉ မၼ်းၵူၼ်ႇပင်းတဵင်သႂ်ႇ ၸိူဝ်းၶဝ် ႁဵတ်းၸိူင်ႉၼႆၶႃႈၼႃ။ ၵမ်းၼႆႉ တီႈၼႂ်းဝဵင်း လဝိပ်ႉၼေႃႈ ပဵၼ်သမ်ႉဝႃႈ မၼ်းတေယူႇၵႆၵၼ်တင်းလႅၼ်လိၼ်ရတ်ႉသျႃး ဝႃႈၼႆသေတႃႉ ၵူၺ်းၵႃႈဝႃႈ မိူင်းဢၼ်ၼႆႉၵေႃႈ ထုၵ်ႇၺႃးမၢၵ်ႇတူၵ်းသႂ်ႇလၢႆလၢႆတီႈၶႃႈ။ ထိုင်တီႈၾႆးလုၵ်ႉမႆႈ ႁိူၼ်းတိုၵ်းဝႃႈ ၸိူဝ်းၼႆႉ သဵၼ်ႈတၢင်းသၢႆတၢင်းလႄႈ ၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃး။ တီႈၼၼ်ႈၼၼ်ႉၵေႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်း တီႈဢေႇမၼ်းၼႆႉ 15 ၵေႃႉၼႃ 14 ၵေႃႉၼၼ်ႉသမ်ႉၼႆႉ ယူတ်းယႃတူဝ်ဝႆႉယူႇတီႈႁူင်းယႃ ၵေႃႈတေလႆႈဝႃႈပဵၼ်ႁႅင်းဢိတ်းၼိုင်ႈၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈဝဵင်းလူင်ၶဵပ်ႈလႄႈ ႁိမ်းႁွမ်းၶႃႈ။ လႆႈႁူႉဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် သဵင်ၵွင်ႈသဵင်မၢၵ်ႇၼႆႉ ပဵၼ်လၢႆပွၵ်ႈလၢႆၵမ်း။ ၵူၼ်းဝၢၼ်ႈၵူၼ်းမိူင်း ၼပ်ႉဢၢၼ်ႇႁူဝ်ႁဵင်ၵေႃႉၼႆႉ လႆႈၵႂႃႇသွၼ်ႈတူဝ်ဝႆႉယူႇတီႈၼႂ်းလူတ်ႉၾႆးၶႃႈၼေႃႈ။ ၼႂ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ၼႂ်းတႃႈလူတ်ႉၾႆး လူတ်ႉၾႆးတႂ်ႈလိၼ်ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉၶႃႈ။ ၾႆးမႆႈ တီႈႁိူၼ်းတိုၵ်းဢၼ်ၼိုင်ႈ ဢၼ်မီးဝႆႉယူႇတီႈၼႂ်းပိုၼ်ႉတီႈၸိူင်ႉၼၼ်ပႃးၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ဢၼ်ပဵၼ်ၾၢႆႇတၢင်းၼွၵ်ႈဝဵင်းၶႃႈ ႁိူၼ်းယေးတီႈယူႇတၼ်းသဝ်း ၵူၼ်းဝၢၼ်ႈၵူၼ်းမိူင်းလၢႆလင်ၶႃႈၼေႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈ။ တီႈၼၼ်ႈၵေႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းႁႃႈၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇၼိုင်ႈၵေႃႉၶႃႈ။ ၵမ်းၼႆႉ မႃးတူၺ်းထႅင်ႈတီႈဝဵင်းပလူဝ်ႇတႃႇဝႃႇ ဢၼ်ၼႆႉၵေႃႈ ဢၼ်ပဵၼ်တရူၼ်းၼႆႉၶႃႈၼႃ ၶဝ်ႈတူၵ်းတိူဝ်ႉႁႂ်ႈ ၵူဝ်ႇတွင်ႇလႄႈ ႁိူၼ်းတိုၵ်း ဢၼ်ဝႆႉၵုၼ်ႇၵႃႉတၢင်းၶၢႆ ႁူမ်ႈပႃးထိုင်သုၼ်တေႃႉသူင်ႇၸိူင်ႉၼႆၶႃႈ။ တီႈၼၼ်ႈၼၼ်ႉ မီးၵူၼ်းလူႉသဵင်ႈၵႂႃႇၼိုင်ႈၵေႃႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉၵေႃႈ မၼ်းၵိူတ်ႇၶိုၼ်ႈဝၢႆးလင်သေ ၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ လႆႈဢွၵ်ႇမႃးလၢတ်ႈပၼ်ၾၢင်ႉတိူၼ်လူင်ႈၼႃႈဝႃႈ ရတ်ႉသျႃးၼႆႉ မီးလွင်ႈႁၢင်ႈႁႅၼ်း မီးၽႅၼ်ၵၢၼ်တေပိုတ်ႇတိုၵ်းၾၢႆႇတၢင်းၵၢင်ႁၢဝ် ပွၵ်ႈၵမ်းယႂ်ႇ ပိူဝ်ႈတႃႇသၢင်ႈလွင်ႈမိပ်ႇဢီး လႄႈ ဢဝ်တိုဝ်ႉတၢင်းမိူဝ်ႈၽွင်းတီႈဢၼ်ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ယူႇၶရဵၼ်းၼႆႉ မၼ်းၶၢတ်ႇ မၼ်းမီးဢမ်ႇၵုမ်ႇထူၼ်ႈပဵင်းပေႃး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇရွႆႇတိူဝ်ႇ ႁွင်ႈၵၢၼ်ၶၢဝ်ႇ CNN လႄႈ AI ၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းမႃးတူၺ်းပၢင်တိုၵ်းတၢင်းပွတ်းတွၼ်ႈပုၼ်ႉၵေႃႈ ႁိုင်ယဝ်ႉၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ မိူၼ်ႁၢင်ႈဝႃႈ ၶႂ်ႈႁႅင်းမႃးၸိူင်ႉၼႆၼေႃႈ။ သၢႆငၢႆငဝ်းလၢႆးသမ်ႉ တေသိုပ်ႇပဵၼ်ႁိုဝ်ၵႂႃႇထႅင်ႈလႄႈ ၸိူင်ႉၼႆၼေႃႈ။ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ၊ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈၼႆႉၼေႃႈ။ သိုၵ်းဝႃႉပၼ်တၢမ်ႇထိုင်သၢႆၸႂ်ၽူႈၸၢႆးၵေႃႉၼိုင်ႈၶႃႈ ဝၢႆးလင်သေႁဵတ်းတီႈမေးၼၢင်း။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼႆႉ ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ပၢဝ်းၼီႇ ဢႃႇယုမွၵ်ႈ 50 ပီ ဝၢၼ်ႈယုင်ႇပၢၼ်း ဢိူင်ႇၼႃးလေႃႉ ၸႄႈဝဵင်းပၢင်သၢင်း ပၢင်ၶမ်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ ဢဝ်ၽႃႉဝႅင်း ၽႃႉတုင်းၼႆႉ ႁဵတ်းတီႈမေးၼၢင်းၸဝ်ႈၵဝ်ႇ ထိုင်တီႈပေႃးလူႉသဵင်ႈၼေႃႈ။ ႁဵတ်းတီႈမေးၼၢင်းလူႉသဵင်ႈၵူၺ်းဢမ်ႇၵႃးၼႆ ႁဵတ်းပႃးၵူၼ်းႁိမ်းႁိူၼ်းထႅင်ႈသၢမ်ၵေႃႉလႄႈ လႆႈလွင်ႈတၢင်းၸဵပ်းၵႂႃႇသွင်ၵေႃႉ ဝႃႈၼႆဢေႃႈ။ လုမ်းတြႃးသိုၵ်းဝႃႉ ပိုၼ်ၽၢဝ်ႇဝႃႈ လႆႈတီႉၺွပ်းဝႆႉၽူႈၸၢႆးၵေႃႉၼၼ်ႉ ၸဵမ်မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ၼၼ်ႉယဝ်ႉ။ လိူဝ်ၼၼ်ႉ ၽူႈၸၢႆးၵေႃႉၼႆႉ ၵိၼ်ယႃႈမႃးႁိုင်ယဝ်ႉသေ ၵႆႉၵႆႉမီးလွင်ႈၶွင်ႉၶမ် ၵဵဝ်ႇလူၺ်ႈလွင်ႈငိုၼ်းတွင်း ၸွမ်းၵူၼ်းၼႂ်းမုင်ႉႁေႃႁိူၼ်း ႁဵတ်းၼႆဢေႃႈ။ လုမ်းတြႃးဝႃႉ ပိုၼ်ၽၢဝ်ႇၼႂ်းဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼၼ်ႉတႄႉ လႆႈၵူတ်ႇထတ်းႁၼ်ဝႃႈ ပၢဝ်းၼီႇၼႆႉ ပူၼ်ႉပႅၼ်ၵၢၼ်တင်ႈၸႂ်ႁႅမ်ၵူၼ်း ၸွမ်းၼင်ႇပိူင်ငဝ်ႈပိုင်းမိူင်း ၸွမ်းၼင်ႇ ယွၼ်းၼွမ်းၶႃႈ ၸွမ်းၼင်ႇပိူင်ငဝ်ႈပိုင်းမိူင်း ဝႃႉ မၢတ်ႈတႃ ၶၼ်ႉတွၼ်ႈ 4 မီးတူတ်ႈတၢမ်ႇလူႉသဵင်ႈ ႁဵတ်းၼႆဢေႃႈ။ ၵၢၼ်ပၼ်တၢမ်ႇထိုင်ဢသၢၵ်ႈသၢႆၸႂ်ၼၼ်ႉတႄႉၵေႃႈ ၸႂ်ႉၵွင်ႈယိုဝ်းသေ တူဝ်တႄႉၵေႃႈ လႆႈႁၼ်ၾၢႆႇတပ်ႉသိုၵ်းဝႃႉၶဝ် ပိုတ်ႇၸႅင်ႈၼႄပႃးယူႇ ႁၢင်ႈတူင်ႉတႄႉၵေႃႈ ဢမ်ႇႁၼ်ပႃးဝႆႉ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ သူၺ်ႇၽီႇမႄႇၼႆႉၶႃႈ ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈ ၽူႈၸၢႆးၵေႃႉၼိုင်ႈ ႁဵတ်းတီႈမေးၼၢင်းတူဝ်ၸဝ်ႈၵဝ်ႇလႄႈ ထုၵ်ႇၺႃးတၢင်းၾၢႆႇတပ်ႉသိုၵ်းဝႃႉ ပၼ်တူတ်ႈတၢမ်ႇထိုင်တီႈလူႉသဵင်ႈသၢႆၸႂ်ၼႆၼၼ်ႉယဝ်ႉၶႃႈ။ လုၵ်ႉတီႈ မီးသွင်တွၼ်ႈၼႆႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။